ပီႈၼွင်ႉၶႃႈၼေႃႈ။ ဝၼ်းမိူဝ်ႈၼႆႉ ပေႃးၶႃႈ ဢမ်ႇတၼ်းၶိုတ်းၵၢပ်ႈပၢၼ်မႂ်ႇၼႆ ပီႈၼွင်ႉၼေႃႈ။ ၵၢပ်ႈပၢၼ်မႂ်ႇ ၵၢပ်ႈသူဝ်ႇသျႄႇမီႇတီႇယႃႇ ၵၢပ်ႈယၢၼ်ႇသူႇလွၵ်ႇလႅၼ်ႁဝ်း ပီႈၼွင်ႉၼႃႈ။ ၵၢပ်ႈယၢၼ်ႇသူႇလွၵ်ႇလႅၼ်ႁဝ်း လႄႈ ၵၢပ်ႈဢၼ်ႁဝ်းၼင်ႇၵၢၼ်လွၵ်ႇလႅၼ်ၵၼ်ထႅင်ႈၼႃႈ ပီႈၼွင်ႉၼႃႈ။ ယၢၼ်ႇသူႇၽူႈၶဵၼ်လွၵ်ႇလႅၼ်ႁဝ်းၼၼ်ႉ မၼ်းမီးတီႈႁဝ်းၶႃႈတူၺ်းႁၼ်လႄႈ ဢမ်ႇပႆႇတူၺ်းႁၼ် ဢၼ်ပဵၼ်ယၢၼ်ႇသူႇၽူႈၶဵၼ်ႁဝ်းၶႃႈၼၼ်ႉၼႃႈ။ ၽူႈလႂ်ဢၼ်ႁဵတ်းႁႂ်ႈႁဝ်းၶႃႈယၢပ်ႇၽိုတ်ႇ ႁဵတ်းႁႂ်ႈႁဝ်းၶႃႈတုၵ်ႉၶ ႁဵတ်းႁႂ်ႈႁဝ်းၶႃႈတႅၵ်ႇယႅၵ်ႈၼၼ်ႉ ႁဝ်းတေလႆႈႁွင်ႉဝႃႈၽူႈၶဵၼ် ပီႈၼွင်ႉၼႃႈ။ ႁဝ်းတေလႆႈႁွင်ႉဝႃႈ မိတ်ႈသူၺ်ႇဢူၺ်းလီၶႃႈ ပီႈၼွင်ႉၼႃႈ။ ၽူႈလႂ်မႃးယႃႉထႅၵ်ႇၸႅၵ်ႇဢဝ်ၽႅၼ်ႇလိၼ်ႁဝ်း ပဵၼ်တွတ်ႇပဵၼ်တွၼ်ႈ ပဵၼ်တွၼ်ႈပဵၼ်တႅၼ်ႇ ပဵၼ်ၽၢၵ်ႇပဵၼ်ၽိတ်ႈပဵၼ်ၽွတ်ႈၼၼ်ႉၵေႃႈ ၶႃႈတေလႆႈဝႃႈ ပဵၼ်ယၢၼ်ႇသူႇ ပီႈၼွင်ႉၼႃႈ၊ ယၢၼ်ႇသူႇၽူႈၶဵၼ် ပီႈၼွင်ႉ။ ႁဝ်းတေဢမ်ႇလႆႈဝႃႈပဵၼ်ဢူၺ်းလီ ပီႈၼွင်ႉ။ ၵွပ်ႈပိူဝ်ႈ ပေႃးပီႈၼွင်ႉတႆးႁဝ်းဝႃႈ ဢူၺ်းလီ ႁဝ်းပဵၼ်ဢူၺ်းလီၼႆ ပိူၼ်ႈသမ်ႉမႃးႁၼ် ႁဝ်းသမ်ႉႁၼ်ပိူၼ်ႈထႅၵ်ႇၽႅၼ်ႇလိၼ်ႁဝ်း၊ ႁဝ်းႁၼ်ပိူၼ်ႈလၵ်ႉၶူဝ်းသူၼ် ၶူဝ်းၶူဝ်းႁိူၵ်ႈႁဝ်းယူႇ၊ ႁၼ်ပိူၼ်ႈ ၽုၺ်ႇၽၵ်းတူႁူဝ်ႉ သူၼ်ႁႆႈၼႃးႁဝ်းၼႆ ႁဝ်းသမ်ႉဢမ်ႇႁတ်းတၵ်ႉ ႁဝ်းဢမ်ႇႁတ်းဝႃႈ ဢမ်ႇႁတ်းလၢတ်ႈ၊ ႁဝ်းသမ်ႉဝႃႈတိုၵ်ႉပဵၼ်ဢူၺ်းလီယူႇ၊ ပဵၼ်ဢူၺ်းလီႁဝ်း ပဵၼ်ဢူၺ်းလီႁဝ်းၼႆ ႁဵတ်းသင်မႃးၽုၺ်ႇႁူဝ်ႉႁဝ်း ႁူဝ်ႉႁႆႈႁဝ်း ႁူဝ်ႉၼႃးႁဝ်း ပီႈၼွင်ႉၼႃႈ၊ လၵ်ႉတႅပ်းဢဝ်မႆႉႁဝ်း လၵ်ႉတႅပ်းၶဝ်ႈၵၢပ်ႇႁဝ်း လၵ်ႉတႅပ်းထူဝ်ႇႁႄႉႁဝ်း ၸိူဝ်းၼႆႉၼႆ ႁဝ်းသမ်ႉဝႃႈမၼ်းပဵၼ်ဢူၺ်းလီႁဝ်းယူႇၼႃႈ ဢမ်ႇၸႂ်ႈၶႃႈ။ ၸိူဝ်းၼႆႉၼႆ ၸႃႉတႄႉ ပေႃးမၼ်းမႃးႁဵတ်းႁၢႆႉၼိူဝ်ၸိူဝ်ႉၶိူဝ်းႁဝ်းလႄႈသင် ဢုၵ်ႉၸႃႇပိတ်ႉၸေးႁဝ်းလႄႈသင် ၽႅၼ်ႇလိၼ်ႁဝ်းလႄႈသင်ၼႆ ၽိင်ႈငႄႈၽိင်ႈထုင်းႁဝ်းလႄႈသင်ၼႆ ႁဝ်းတေလႆႈႁွင်ႉမၼ်းဝႃႈပဵၼ်ၽူႈၶဵၼ်ၶႃႈ ပီႈၼွင်ႉၼႃႈ။ ၽူႈၶဵၼ် ၽူႈၶဵၼ်ၼႆႉ ႁဝ်းတေလႆႈမႃးတႅၵ်ႇဝႆႉထႅင်ႈၵမ်းၼႆႉ ၽူႈၶဵၼ်မၢႆလဵၵ်ႈ 1 ၽူႈၶဵၼ်မၢႆလဵၵ်ႈ 2။ ၽူႈၶဵၼ်မၢႆလဵၵ်ႈ 1 ၼႆႉ မၼ်းပဵၼ်ၸိူင်ႉႁိုဝ်၊ ၽူႈၶဵၼ်မၢႆလဵၵ်ႈ 2 ၼႆႉ ပဵၼ်ၸိူင်ႉႁိုဝ်ၼႆ။ ၽူႈၶဵၼ်မၢႆလဵၵ်ႈ 1 ၼႆႉ ႁဝ်းၶႃႈတင်ႈဝႆႉပဵၼ်မၢၼ်ႈၼႃႈ၊ တပ်ႉသိုၵ်းမၢၼ်ႈၼႃႈ ပဵၼ်မၢႆလဵၵ်ႈ 1 ယဝ်ႉ။ ၵွပ်ႈပိူဝ်ႈသင်ၼႆ ပီႈၼွင်ႉ၊ ပေႃးဝႃႈ ၽူႈၶဵၼ်မၢႆလဵၵ်ႈ 1 ၼႆႉ မၼ်းဢုပ်ႇဢိုၼ်ၽႅၼ်ႇလိၼ်ႁဝ်းမႃး ၸိူဝ်ႉၸၢတ်ႈႁဝ်းမႃး တီႈမိူဝ်ႈဝၢႆးၵမ်ႇၽႃႇပွၵ်ႈသွင် တေႃႇႁၢၼ်ႉယၢမ်းလဵဝ်ၼႆႉ ပဵၼ်ၽူႈၶဵၼ်မၢႆလဵၵ်ႈ 1။ ၽူႈၶဵၼ်မၢႆလဵၵ်ႈ 2 ၼႆႉ သမ်ႉတိုၵ်ႉပေႃႇသီႇၼီႇမႃး ၼႂ်းၶၢဝ်းတၢင်းပီ ပၵ်းပိူင် 2008 လၵ်းမိူင်း 2008 တီႈမၢၼ်ႈၼၼ်ႉ တီႈမၢၼ်ႈတႅမ်ႈဢွၵ်ႇမႃးဝႃႈ ၵူႈၸၢဝ်းၶိူဝ်းၼႆႉ တေလႆႈမီးၽႅၼ်ႇလိၼ်ႁင်းၽႂ်မၼ်း တေလႆႈမီးၼႃႈတီႈၵုမ်းၵမ်ႁင်းၽႂ်မၼ်းၼႆ ဢၼ်ၼႆႉဢႃႈ။ ၵမ်းၼႆႉ ၸၢဝ်းၶိူဝ်းၵေႃႈ သမ်ႉမႃးထႅၵ်ႇဢဝ်ၽႅၼ်ႇလိၼ်တႆးႁဝ်းၶႃႈၵႂႃႇ ထႅၵ်ႇဢဝ်ၽႅၼ်ႇလိၼ်ၸိူဝ်ႉၶိူဝ်းတႆးႁဝ်းၶႃႈၵႂႃႇ။ ထၢမ်ဝႃႈ တႆးႁဝ်းၶႃႈ ၶႂ်ႈၽၢတ်ႇယၢၼ်ၶဝ်ႁႃႉၼႆ ႁဝ်းၶႃႈဢမ်ႇၶႂ်ႈၽၢတ်ႇယၢၼ်သေတႃႉၵေႃႈ ပိူၼ်ႈၽၢတ်ႇယၢၼ်ႁဝ်း ပိူၼ်ႈၽၢတ်ႇယၢၼ်ႁဝ်း တေႃႇၼႃႈတေႃႇတႃႁဝ်း ႁဝ်းသမ်ႉဝႃႈ ႁဝ်းဢမ်ႇၶႂ်ႈၽၢတ်ႇယၢၼ်သူ ႁဝ်းဢမ်ႇၶႂ်ႈပႅတ်ႈသူ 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 10 ၵေႃႈႁဝ်းႁၵ်ႉသူ 20 ၵေႃႈႁဝ်းႁၵ်ႉသူ ပေႃႈႁူမႄႈႁူၼၢႆးၼႆႉ ႁဝ်း ႁူဝ်ပၢၵ်ႇၵေႃႈႁဝ်းဢမ်ႇပႅတ်ႈ ႁဝ်းဢမ်ႇပႅတ်ႈႁူၼိူဝ် သူပ်းႁဝ်းၵေႃႈဢမ်ႇပႅတ်ႈ တႄႉႁဝ်းဢမ်ႇပႅတ်ႈ မိူၼ်ၼင်ႇႁဝ်းဢႃႈ တႅင်ႇမႄႈႁဝ်းၼေႃႈ ႁဝ်းဢမ်ႇၶႂ်ႈပႅတ်ႈမၼ်းၼႆ ဢိတ်းဢိတ်းၵူၺ်းၼႃႇ မၼ်းဢီႇမိူဝ်ႇၸၼ်ၸင်းႁဝ်းၼႃႇ မၼ်းသမ်ႉပႅတ်ႈႁဝ်း ႁဝ်းဝႃႈ မႄႈႁူဢိူဝ်ႈ ဢီႇၼွင်ႉဢိူဝ်ႈ မႄႈဢိူဝ်ႈ ၼွင်ႉၶမ်းဢိူဝ်ႈ ယႃႇပေပႅတ်ႈႁဝ်းၵႂႃႇလႄႈ ယႃႇပေပႅတ်ႈႁဝ်းၵႂႃႇလႄႈၼႆ ႁဝ်းသမ်ႉဝႃႈၸိူင်ႉၼႆ။ ၵမ်းၼႆႉ ဢီႇၼွင်ႉၶမ်းၼၼ်ႉ မၼ်းႁိုဝ်ၵေႃႈ မၼ်းယူႇၸွမ်းႁဝ်းၶႃႈဢမ်ႇလႆႈဢႃႈ ယူႇၸွမ်းၵဝ်ၶႃႈၼႆႉ ၸၢႆးၼမ်ႉပၼ်ႇလႄႈ မၼ်းႁိုဝ်ၵေႃႈ မၼ်းၵိၼ်ၶဝ်ႈဢမ်ႇဝၢၼ် မၼ်းၼွၼ်းဢမ်ႇလပ်း မၼ်းယူႇၵဵဝ်ႇၸွမ်းၵဝ်ၶႃႈ ၸၢႆးၼမ်ႉပၼ်ႇ မႃးပႅတ်ႈၵဝ်ၶႃႈၵႂႃႇ ၵဝ်ၶႃႈ ၸၢႆးၼမ်ႉပၼ်ႇ မၼ်း ၵဝ်ၶႃႈ ၸၢႆးၼမ်ႉပၼ်ႇ မႃးၶႂ်ႈႁၵ်ႉမၼ်းၼေႃႈ ၶႂ်ႈပႅင်းမၼ်းၼေႃႈ ၶႂ်ႈပႅတ်ႈမၼ်းၼေႃႈ သမ်ႉတေႁိုဝ် ပီႈၼွင်ႉႁဝ်းၶႃႈ။ မိူၼ်ၼင်ႇတႆးႁဝ်းၶႃႈဝႃႈ ႁဝ်းၶႃႈ ပီႈၼွင်ႉၸၢဝ်းၶိူဝ်းၼႆႉ ဢမ်ႇလူဝ်ႇၽၢတ်ႇယၢၼ်ၵၼ် ႁဝ်းလူဝ်ႇလႆႈႁူမ်ႈႁွမ်းၵၼ်ၼႆ လိုပ်ႈပိုတ်ႇတိုၵ်းယိုဝ်းယၢၼ်ႇသူႇၽူႈၶဵၼ်မျၢၼ်ႇမႃႇၼၼ်ႉ ပေႃးႁႂ်ႈမၼ်းလီ ဢမ်ႇဝႃႈၶၢင်ၶျၢင်းယၢင်းတႆး ပေႃးဢီႇၵေႃႈလီသွင်မူႇသိူဝ်း ၵူႈမဵဝ်း ၵူႈမဵဝ်းဢႃႈ မိူဝ်ႈၸႃႉပထမမၼ်းၼၼ်ႉ မၢၼ်ႈၼၼ်ႉ ၵိၼ်လဵၵ်းၸဵပ်းၵဵင်ႇႁဝ်းမႃး ၸဵမ်မိူဝ်ႈပၢၼ်မိူဝ်ႈလႂ် တေႃႇမိူဝ်ႈလႂ် ၸိူင်ႉၼႆ ပီႈၼွင်ႉႁဝ်းၶႃႈ။ ၵမ်းၼႆႉ ႁဝ်းၶႃႈလႆႈဝႃႈ ႁဝ်းၶႃႈဢမ်ႇပႅတ်ႈပိူၼ်ႈ ပိူၼ်ႈသမ်ႉပႅတ်ႈႁဝ်း ပိူၼ်ႈၼႃႇ ပႅတ်ႈႁဝ်းႁႃႉ တေႃႇၼႃႈတေႃႇတႃႁႃႉၼႆ ႁိုဝ်လႆႈဝႃႈၸိူင်ႉၼၼ်ၼႃႇ ၵွပ်ႈပိူဝ်ႈဝႃႈ တူၺ်းဢဝ်ဝႃႉလႄႈ ပိူၼ်ႈယွၼ်းမိူင်းၵွၼ်းၶေႃ တူၺ်းဢဝ်ဝႃႉလႄႈ ပိူၼ်ႈယွၼ်းၼႃႈတီႈဢုပ်ႉပိူင်ႇၽွင်းငမ်း တူဝ်ၸဝ်ႈၵဝ်ႇ တူၺ်းဢဝ်ဝႃႉလႄႈ ပီႈၼွင်ႉဢႃႈ ၵူဝ်ပႅင်ႇဢုပ်ႉၸူၵ်ႉ တူၺ်းဢဝ်ဝႃႉလႄႈ ၸွင်ႇပိူၼ်ႈပႅတ်ႈတႆးႁိုဝ်။ ပေႃးထၢမ်တႄႉ ႁဝ်းဢမ်ႇပႅတ်ႈတႆး ႁဝ်းဢမ်ႇပႅတ်ႈတႆးသူ ႁဝ်းဢမ်ႇပႅတ်ႈတႄႉဢေႃႈ။ ပေႃးလႆႈ ပေႃးထၢမ်တူၺ်းဝႃႉၼႆ ဢမ်ႇပႅတ်ႈတႆး ပီႈၼွင်ႉၼေႃႈ။ ၵူၺ်းၼႃႇ ပေႃးဢမ်ႇလႆႈဢၶႂၢင်ႉယႄးၶဝ်ၼႆၼႃႇ တီႈၵုမ်းၵမ်ဝႃႉၼႆႉ ဢမ်ႇလႆႈလူး ပီႈၼွင်ႉႁဝ်းၶႃႈ။ ၵေႃႈလႆႈၶဝ်ဢမ်ႇပႅတ်ႈတႆးတႄႉၵေႃႈလႆႈ ၶဝ်တေမႃးဢဝ်ပွတ်းႁွင်ႇ ၶဝ်တေမႃးဢဝ်ဝႃႉၼႆႉ ဢမ်ႇပႅတ်ႈတႆး ပွတ်းၸၢၼ်းၵေႃႈဝႃႈ ဢမ်ႇပွတ်းတႆး ဢမ်ႇပႅတ်ႈတႆးၼႃႇ ဝႃႉၵေႃႈတေမႃးဢဝ်ၶႃႈ တေမႃးဢဝ် ႁႂ်ႈႁဝ်းၶႃႈၼႆႉ ယူႇပႃႈတႂ်ႈဢုပ်ႉပိူင်ႇၽွင်းငမ်းၶဝ်ၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ ၼႆႉၼႃႇ ဢၼ်ၼႆႉႁဝ်းၶႃႈ လၢတ်ႈသိုဝ်ႈသိုဝ်ႈ ႁဝ်းဢမ်ႇၶႂ်ႈၽၢတ်ႇပိူၼ်ႈ ပိူၼ်ႈၽၢတ်ႇႁဝ်း ဢၼ်ဝႃႈၼၼ်ႉ ပီႈၼွင်ႉၵူၼ်းမိူင်းတႆးႁဝ်း လူဝ်ႇလႆႈပွင်ႇၸႂ်ၼႃႇ ပီႈၼွင်ႉႁဝ်းၶႃႈ။ ၼွင်ႉၵူၼ်းမိူင်းတႆးႁဝ်း လူဝ်ႇလႆႈပွင်ႇၸႂ် ႁဝ်းဢမ်ႇၶႂ်ႈၽၢတ်ႇပိူၼ်ႈသေတႃႉၵေႃႈ ပိူၼ်ႈၵေႃႈၽၢတ်ႇယၢၼ်ႁဝ်း ႁဝ်းဢမ်ႇၶႂ်ႈပၼ်ပိူၼ်ႈတႅပ်း ဢမ်ႇလႆႈပဵၼ်ၼႆႉ ပလွင်မိူဝ်ႈၼႆႉ ဢမ်ႇလႆႈပဵၼ် ပလွင်ပီႈၼႆႉၵေႃႈ ဢမ်ႇလႆႈပဵၼ် တႆးႁဝ်းၶႃႈၵေႃႈ ဢမ်ႇလႆႈပဵၼ် ႁဝ်းၶႃႈပဵၼ်မိူင်းၸၢဝ်းၶိူဝ်း မိူင်းၸၢဝ်းၶိူဝ်းတႆးႁဝ်းၼႆႉ တင်းၵႂၢင်ႈၵႅပ်ႈမၼ်း 62,500 လၵ်းမႆး ႁဝ်းလႆႈပဵၼ်ၸိူင်ႉၼႆၼႆ ဢမ်ႇၸႂ်ႈလူး ပီႈၼွင်ႉဢႃႈ။ ၵေႃႈၼႆ ပေႃးပလွင်တႅပ်းၵႂႃႇၶိုင်ႈၼိုင်ႈ တွင်ႈလႆႈတႅမ်ႈဢဝ်ႁိုဝ် 62,500 လၵ်းမႆး၊ ဝႃႉတႅပ်းၵႂႃႇၶိုင်ႈ တွင်ႈလႆႈထိုင်ဢဝ်ႁိုဝ် 62,500 လၵ်းမႆး။ တၢင်း ပဢူဝ်းတႅပ်းၵႂႃႇၶိုင်ႈၼိုင်ႈ တွင်ႈမၼ်း လႆႈတႅမ်ႈဢဝ်ႁိုဝ်ၵေႃႈၼႆ 62,500 လၵ်းမႆး။ မူႇသိူဝ်းတႅပ်းၵႂႃႇၶိုင်ႈၼိုင်ႈၵေႃႈၼႆ တွင်ႈမၼ်းလႆႈတႅမ်ႈဢဝ်ႁိုဝ် 62,500 လၵ်းမႆး။ ဢၼ်ၼၼ်ႉ သျၢၼ်းသတဵတ်ႉ ၵွၼ်ႇဝၼ်း ပီႈၼွင်ႉႁဝ်းဝူၼ်ႉလီလူး။ ၼႆႉၼႃႇ ႁဝ်းဢမ်ႇၶႂ်ႈပႅတ်ႈပိူၼ်ႈ ပိူၼ်ႈပႅတ်ႈႁဝ်း ဢၼ်ဝႃႈ ပီႈၼွင်ႉႁဝ်းဝူၼ်ႉလီလူး။ တႆးႁဝ်းၶႃႈၼႆႉ ႁၼ်တေႃႇၼႃႈတေႃႇတႃ ႁဝ်းတိုၵ်ႉဝႃႈ ဢူၺ်းလီႁဝ်း ႁဝ်းဢူၺ်းလီႁဝ်း မီးသူၺ်ႇႁဝ်း ႁဝ်း ပိူၼ်ႈမႃးဢဝ်တေႃႇၼႃႈတေႃႇတႃႁဝ်း ဢမ်ႇဝႃႈငိုၼ်း ဢမ်ႇဝႃႈၶမ်း ဢမ်ႇဝႃႈဢုၵ်ႉၸႃႇပိတ်ႉၸေး ဢမ်ႇဝႃႈ ပလိၵ်ႈၵႃႉ ၼႂ်းၽႅၼ်ႇလိၼ်ႁဝ်း ၼႂ်းမိုဝ်း ၼႂ်းထူင် ၼႂ်းထူင်ႁဝ်း ၼႂ်းၵူၼ်း ၼႂ်းမူႇဝၢၼ်ႈတႆးႁဝ်း ၼႂ်းလႅၼ်လိၼ်တႆးႁဝ်း ၼႂ်းၸိူဝ်ႉၶိူဝ်းတႆး ႁဝ်းလႆႈႁၼ်ယူႇတေႃႇၼႃႈတေႃႇတႃ ႁၼ်ယူႇသိုဝ်ႈၼႃႈတၢင်းတႃၼႆႉ ဢမ်ႇႁတ်းတၵ်ႉ ဢမ်ႇႁတ်းလၢတ်ႈၼႄပိူၼ်ႈ။ ပီႈၼွင်ႉ ၵူဝ်ဢူၺ်းလီႁဝ်းလူႉ ၵူဝ်ဢူၺ်းလီႁဝ်းၵွႆ ၵူဝ်ဢူၺ်းလီႁဝ်းၵူၼ်ႇပင်း ႁႂ်ႈၼႆ တီႈၵၼ်ၼႆႉ ပီႈၼွင်ႉႁဝ်းၶႃႈ။ မၢင်တီႈႁဝ်းၵူဝ်ၸိူင်ႉၼႆၼႆႉ ၵူဝ်ၼႃႇလႃႈၵေႃႈ မၼ်းၸၢင်ႈၵူၼ်ႇပင်းပႅတ်ႈၼႆ ပီႈၼွင်ႉၼႃႇ။ မၼ်းလၢတ်ႈသိုဝ်ႈသိုဝ်ႈ ၵူဝ်ၼႃႇလႃႈၵေႃႈ ၸၢင်ႈၵူၼ်ႇပင်းပႅတ်ႈၼႃႇ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈၼႃႇ။ ၼႆႉလႃႈ ပီႈၼွင်ႉၵူၼ်းမိူင်းတႆးႁဝ်းၵေႃႈ ၶႃႈလၢတ်ႈၼႄ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈဝႃႈ မိူၼ်ၼင်ႇယၢမ်းလဵဝ်ၼႆႉ ဢၼ်မၢၼ်ႈၶဝ်လဵၼ်ႈ ၼၼ်ႉၶွင်ၵေႃႈ လဵၼ်ႈယၢင်ႇၵၼ်ၵေႃႈ ၵႂၢမ်းတႆးႁဝ်းပိူၼ်ႈၼႆႉဝႃႈ မၢၼ်ႈၼၢင်းၶူဝ်းၶဵဝ်ၶဝ်လဵၼ်ႈၵၼ်ၼႆႉ မိူၼ်ၼင်ႇၵဝ်ၶႃႈဢွၵ်ႇၶၢဝ်ႇလၢႆးငၢၼ်း မိူဝ်ႈၶမ်ႈဝႃးၼၼ်ႉ ပီႈၼွင်ႉၶႃႈ။ ဢၼ်ၼၼ်ႉ မၼ်းပဵၼ်ၽၢမ်းတႃႁဝ်းၵူၺ်း ပီႈၼွင်ႉၼႃႇ၊ ၽၢမ်းတႃတႆးတေႃႇတႆး ၽၢမ်းတႃပေႃႈမႄႈၵူၼ်းမိူင်းၵူၺ်း။ ၶူဝ်းၶဵဝ်တင်းမၢၼ်ႈ ႁပ်ႉၵၼ်တႄႉတႄႉ ၼႆၼႃႇ ပီႈတဵင်တႄႉ ပီႈၼွင်ႉၶႃႈၼႃႇ ႁဵတ်းႁႂ်ႈႁဝ်းၶႃႈ ၶူဝ်းၶဵဝ်ၶူဝ်းလၢႆး ဢၼ်ၵေႃႉပၼ်ၼႅၼ်ႈႁႅင်း ၶူဝ်းၶဵဝ်ၶူဝ်းလၢႆး ၽိတ်းမေႃးၵၼ်ထႅင်ႈၼၼ်ႉၼႃႇ ပီႈၼွင်ႉၶႃႈ။ ပဵၼ်ႁိုဝ်မႆႈ ၶူဝ်းလၢႆး ယူႇၵျေႃႇၵိၼ်ၵျေႃႇ ဢမ်ႇယိုဝ်းမၢၼ်ႈ ႁဵၼ်းမႂ်း ႁဝ်းၼႆႉ ၶူဝ်းၶဵဝ်ယူႇ တၢပ်ႈမၢၼ်ႈ တူပ်ႇမၢၼ်ႈ တႅၼ်ႇမၢၼ်ႈႁဝ်းၼႃႇ ၼႆႉ ၼႆႉၼႃႇ ၶုၺ်ဢုပ်ႇတႄႉဢုပ်ႇဝႃႈ ဢုပ်ႇလူင်ၵူၼ်းပေႃးၵူင် ဢၼ်ၼၼ်ႉဝႃႈ ပီႈၼွင်ႉၶႃႈၼႃႇ။ ပီႈၼွင်ႉၶႃႈ ဢုပ်ႇလူင်ၵူၼ်းပေႃးၵူင် ဢၼ်ၼၼ်ႉမႅၼ်ႈတႄႉႁဝ်း။ ၵမ်းၼႆႉ ပဵၼ်ဝၼ်းထီႉ 6 ဝၼ်းထီႉ 7 ယဵၼ်သီႇသီႇ ဝၼ်းထီႉ 8 ယဵၼ်သီႇသီႇ ၼႆႉၼႃႇ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈၼၼ် ၼႂ်းၵၢၼ်သၢင်ႈသထၢၼၵၢၼ်ၼႆႉ မၼ်းသၢင်ႈလႆႈၼႃႇ ပီႈၼွင်ႉၼေႃႈ။ ႁဵတ်းႁႂ်ႈၵတ်း ႁဵတ်းႁႂ်ႈယဵၼ် ႁဵတ်းႁႂ်ႈသုၵ်ႉ ႁဵတ်းႁႂ်ႈသၵ်ႉ ႁဵတ်းႁႂ်ႈဢူၼ်ႈ ႁဵတ်းႁႂ်ႈမေႃးၼႆႉ မၢၼ်ႈႁဵတ်းလႆႈၵွပ်ႈပိူဝ်ႈသင်။ မၢၼ်ႈႁဵတ်းလူင်တၢင်းၶူဝ်းၶဵဝ်ၼႆႉ တႆးႁဝ်းၵေႃႈပၢႆႈထႅင်ႈသေၼၼ်ႉ ၵူၼ်းမိူင်းၵေႃႈပၢႆႈထႅင်ႈလူး ပီႈၼွင်ႉႁဝ်းၶႃႈၼႃႇ။ ၶၢဝ်းယၢင်ႇၶၢဝ်းသႂ်ႇ ႁႂ်ႈသႂ်ႇသူၼ်ႈၵၼ်ၼႃႇ ပီႈၼွင်ႉၶႃႈ ပၢႆႈထႅင်ႈလူးၵမ်းၼႆႉ။ ဝူၼ်ႉလီလီလူး ပီႈၼွင်ႉႁဝ်းၶႃႈ။ ၵမ်းၼႆႉ ထၢင်ႇတေဝႃႈ ၶူဝ်းၶဵဝ်ႁမ်ႉမၢၼ်ႈၼႃႇဝႃႈ မၢၼ်ႈမႃးတူပ်ႇၶဝ် ဢၼ်ၼၼ်ႉ ၶဝ်ၶိုၼ်းတူပ်ႇမၢၼ်ႈလိုပ်ႈၵႂႃႇပႅတ်ႈဝႃႈ ၵမ်းၼႆႉ ၶဝ်မႃးယႃႉၽိုင်ႈ မႃးယႃႉတေႃႇ မႃးယႃႉတႅၼ် မႃးယႃႉႁင်းမၼ်းသၢၼ်ၼွင်ႉၼႆတႄႉ ဝႃႈၼၼ်တႄႉ ၶဝ်လီတူပ်းမိုဝ်းပၼ်ၼႃႇ ၶမ်တီႈတီႈၵမ်းၼၼ်ႉ ပီႈၼွင်ႉ။ ၵမ်းၼႆႉ ၵူၼ်းမိူင်းပွတ်းႁွင်ႇႁဝ်းၶႃႈ မႃးလႄႈ မႃးလႄႈ ႁဝ်းၶူဝ်းၶဵဝ် ႁိုဝ်ႁူတ်ႇ ပေႃးႁူတ်ႇဢဝ်ၼႆၼႆႉ ၵူၼ်းမိူင်းၶူဝ်း ပီႈၼွင်ႉပွတ်းႁွင်ႇႁဝ်း တေပဵၼ်ႁိုဝ် ၵူၼ်းဝၢၼ်ႈၵူၼ်းမိူင်း ပဵၼ်ႁိုဝ် ႁေႃႇၶဝ်ႈပၼ်ႁဝ်းလႄႈ ႁေႃႇၸွၵ်းၽၵ်းပၼ်ႁဝ်းလႄႈ ႁေႃႇၶဝ်ႈပၼ်ႁဝ်းလႄႈ ႁဝ်းႁူပ်ႉတူပ်ႇမႃးၼိုင်ႈမႃးလႄႈ ၽႂ်လႆႈမေႃယိုဝ်း ၽႂ်လႆႈမေႃပွႆႇမၢၵ်ႇ ၽႂ်လႆႈမေႃယိုဝ်းၵွင်ႈ ၽႂ်လႆႈသွၼ်ၵၢၼ်သိုၵ်းမႃး ၽႂ်လႆႈပေႃးသိုၵ်းမႃးလႄႈ မႃးလႄႈ ႁဝ်းႁႅပ်ႇမၢၼ်ႈ ၵမ်းၼႆႉ ႁဝ်းႁႅပ်ႇ ဢဝ်မၼ်းမႃးယႃႉႁဝ်း ဢွၼ်တၢင်း ႁဝ်းလႆႈတူပ်ႇမၼ်း ႁဝ်းလိုပ်ႈမၼ်း လမ်းမၼ်းၼိုင်ႈမႃးလႄႈ ပီႈၼွင်ႉပွတ်းႁွင်ႇမႃးလႄႈ ပီႈၼွင်ႉပွတ်းၸၢၼ်းလႄႈ ၼႆႉတႄႉ ၶီႈလီဢၢမ်းဢႃႈ ပီႈၼွင်ႉၶႃႈ။ ဢၼ်ၼႆႉတႄႉ ႁဝ်းၶႃႈလီၸွႆႈထႅမ်ဢႃႈၼႃႇ။ ၵဝ်ၶႃႈတိုၼ်းဝႃႈ ၸၢၼ်ႈပိူၼ်ႈမေႃၵၢၼ်သိုၵ်းၵဝ်ႇၵဝ်ႇၼၼ်ႉ ပိူၼ်ႈတိုၼ်းလုၵ်ႉၶိုၼ်ႈမႃးၵမ်းလဵဝ် ပီႈၼွင်ႉၼႃႇ။ ၶဝ်တိုၼ်းလုၵ်ႉၶိုၼ်ႈမႃးၵမ်းလဵဝ်။ ဢၼ်ၶဝ်ယူႇၸွမ်းဝၢၼ်ႈၸွမ်းဝဵင်းၸွမ်းၼႃးၸွမ်းထိူၼ်ႇၸွမ်းၶိူဝ်းၼၼ်ႉ ၶဝ်လႆႈၶႂ်ႈယိုဝ်းမၢၼ်ႈၼၼ်ႉ ဢမ်ႇမီးမဵဝ်းလူး ပီႈၼွင်ႉ။ ၶဝ်လႆႈၶႂ်ႈယိုဝ်းသိုၵ်းမၢၼ်ႈ ဢမ်ႇမီးႁဵတ်းၵေႃႉၶႂ်ႈႁႅပ်ႇၼႃႇ လွင်ႈသိုၵ်းမၢၼ်ႈၼၼ်ႉ မိူၵ်ႈလိူင်ႇၼိူဝ်ၵူၼ်းမိူင်းႁဝ်းၶႃႈၼႃႇလူး ပီႈၼွင်ႉႁဝ်းၶႃႈ။ ၵွပ်ႈၼၼ် ပီႈၼွင်ႉႁဝ်းၶႃႈ ဢၼ်ၼႆႉၵေႃႈ ယၢင်ႇၸုၵ်းပႅတ်ႈ လဵၼ်းၽၢင်တႃႁဝ်း လႄႈ တႆးႁဝ်းၶႃႈ ၶိုၼ်းၽၢင်တႃၵူၼ်းမိူင်းတႆးႁဝ်းၶႃႈ ထႅင်ႈၼိုင်ႈ သိုၵ်းၶူဝ်းၶဵဝ်ၶႃႈၼႆႉလႃႈ ပီႈၼွင်ႉၶႃႈၼႃႈ။ ဢၼ်ၼႆႉၵေႃႈ ၶဝ်ဝႃႈၽၢင်တႃတႆးႁဝ်း လႄႈ သၢင်ႈပၼ်ႁႃ ၶႂၢမ်းတႅၵ်ႇယႅၵ်ႈ ၼႂ်းၸိူဝ်ႉၸၢတ်ႈႁဝ်းၶႃႈထႅင်ႈ ပီႈၼွင်ႉၶႃႈၼႃႈ။ မၼ်းသၢင်ႈပၼ်ႁႃ ၼင်ႇႁိုဝ်ႁဝ်းၶႃႈ ပေႃးလႆႈၽိတ်းမေႃးၵၼ် ၶူဝ်းၶဵဝ်ၶူဝ်းလၢႆးၵမ်းၼႆႉ ၶွႆႈႁၼ်ႁဵၼ်းၼၼ်ႉ ၵေႃႈလႆႈ ပီႈၼွင်ႉၶဝ်ၼႃႇ။ မၢၼ်ႈၼႆႉ ပိူၼ်ႈၵႂႃႇၵိၼ်ဢွႆႇၵႂၢႆႇ ဢဝ်ဝႃႈ ပိူၼ်ႈယိုၼ်ႉၵမ်းလဵဝ်ဝႃႈ ပေႃးလုၵ်ႈၶဝ်ဢမ်ႇတၢႆလူး လၢၼ်ၶဝ်ဢမ်ႇတၢႆလူး ပီႈၼွင်ႉလၢႆၵေႃႈ လုၵ်ႈမၼ်းတၢႆလူး ပီႈၼွင်ႉၶဝ်ၶႃႈ။ ၸဝ်ႈပၢင်ႇၾႃႉ ၸၢႆးသူႉၵေႃႈ လုၵ်ႈမၼ်းတၢႆလူး ယိုၼ်ႉၵႃႈႁိုဝ်ၵေႃႈယဝ်ႉ မၼ်းသၢင်ႈလႆႈလူး ပီႈၼွင်ႉၶဝ်ၶႃႈ။ ၸိူင်ႉၼႆ ပီႈၼွင်ႉၶႃႈ လုၵ်ႈမၼ်းတၢႆ ဝႃႈလုၵ်ႈမၼ်းတၢႆၼႆ တေႁိုဝ်ပၼ်ႁဵတ်း ပီႈၼွင်ႉၶဝ်ၶႃႈ ၼႃႇ ပီႈၼွင်ႉၶႃႈၼေႃႈ။ ၵွပ်ႈပိူဝ်ႈၼၼ်ၼႆႉ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ဢၼ်ၼႆႉၵေႃႈ လၢႆးၽၢမ်းတႃ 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 ပၼ်တႆးႁဝ်း ၼင်ႇႁိုဝ်ပေႃးလႆႈၸတ်းတႅၵ်ႇမေႃးၵၼ်ထႅင်ႈၼႃႇ ပီႈၼွင်ႉၶႃႈၼႃႇ။ ၼႆႉၵေႃႈ ၵေႃႈၶႃႈမႃးတိုၵ်းသူၼ်းၼၼ်ႉ ပီႈၼွင်ႉၵူၼ်းမိူင်းတႆးႁဝ်း ႁႂ်ႈပေႃးလႆႈပွင်ႇၸႂ်ၸွမ်းငဝ်းလၢႆးလႄႈ လႅတ်းသႅဝ်း ၼွမ်းၼႄးၼႂ်းၵႄႈၵၢင် ယၢၼ်ႇသူႇမၢႆလဵၵ်ႈ 1 ယၢၼ်ႇသူႇမၢႆလဵၵ်ႈ 2 ယၢၼ်ႇသူႇမၢႆလဵၵ်ႈ 2 ႁဝ်းၼၼ်ႉ ဢၼ်မႃးၵဝ်ႉၼႂ်းၸိူဝ်ႉၸၢတ်ႈႁဝ်းၼႆႉ ဢၼ်ပိူၼ်ႈမႃးထႅၵ်ႇဝၢၼ်ႈထႅၵ်ႇမိူင်းႁဝ်းၼႆႉၵေႃႈ ပဵၼ်ယၢၼ်ႇသူႇ ပီႈၼွင်ႉၶႃႈ ၸိုဝ်ႈဝႃႈပဵၼ်ဢူၺ်းလီၼႃႇ။ ပိူၼ်ႈမႃးယွၼ်း ပိူၼ်ႈမႃးထႅၵ်ႇဝၢၼ်ႈထႅၵ်ႇမိူင်း ထႅၵ်ႇၸိူဝ်ႉထႅၵ်ႇၶိူဝ်းၼႆႉၵေႃႈ ပဵၼ်ယၢၼ်ႇသူႇမိူၼ်ၵၼ် ပီႈၼွင်ႉၶႃႈ။ ပိူၼ်ႈမႃးထႅၵ်ႇၸိူဝ်ႉထႅၵ်ႇၶိူဝ်း ပဵၼ်ယၢၼ်ႇသူႇႁဝ်း ပီႈၼွင်ႉႁဝ်း ပဵၼ်မိတ်ႈသူၺ်ႇႁဝ်းၼႆႉ မၼ်းၸႂ်ႈ ပီႈၼွင်ႉၶႃႈၼႃႇ။ ဢၼ်ၼႆႉ ပီႈၼွင်ႉႁဝ်းလႆႈမေႃၸႅၵ်ႇမေႃၽႄၼႃႇ။ ဢၼ်ဝႃႈယၢၼ်ႇသူႇပဵၼ်ၸိူင်ႉႁိုဝ် ၵူႈၶဵၼ်ပဵၼ်ၸိူင်ႉႁိုဝ် ဢူၺ်းလီပဵၼ်ၸိူင်ႉႁိုဝ် ဢူၺ်းၵေႃႉပဵၼ်ၸိူင်ႉႁိုဝ် ၵေႃႉသေပဵၼ်ၸိူင်ႉႁိုဝ်ၼႆ ၼႂ်းတြႃးတေႃႇၽြႃးပဵၼ်ၸဝ်ႈၵေႃႈ ႁေႃးဝႆႉလူး ပီႈၼွင်ႉႁဝ်းၶႃႈ။ ဢူၺ်းလီပဵၼ်ၸိူင်ႉႁိုဝ် ဢူၺ်းၵေႃႉပဵၼ်ၸိူင်ႉႁိုဝ် ဢူၺ်းသေပဵၼ်ၸိူင်ႉႁိုဝ်ၼႆ မၼ်းမီးလူး။ ပေႃးပိူၼ်ႈၶႂ်ႈၵိၼ်ႁဝ်း ပိူၼ်ႈႁၼ်ႁဝ်း ပိူၼ်ႈၶႂ်ႈႁဝ်း ပိူၼ်ႈႁၼ်ႁဝ်း ပီႈၼွင်ႉႁဝ်းၼႃႇ ပိူၼ်ႈၶႂ်ႈဢၵူဝ်းႁဝ်း ပိူၼ်ႈႁၼ်ႁဝ်းၼႆ မၼ်းမီးလၢႆမဵဝ်းလူး မဵဝ်းဢၵေႃႉလီမၼ်းလႆႈ။ ပိူၼ်ႈၶႂ်ႈလၢႆလၢႆၵေႃႈ ပိူၼ်ႈႁၼ်ႁဝ်းၼႃႇ ပီႈၼွင်ႉၼႃႇ ပိူၼ်ႈၶႂ်ႈၵဝ်းႁဝ်းၵေႃႈ ပိူၼ်ႈႁၼ်ႁဝ်းၼႃႇ မၼ်းမီးၼမ်ၼႃႇ တႆးၵေႃႉ တႆးၵေႃႉမၼ်းၼႆႉ ႁဝ်း ပိူၼ်ႈၼႃႇ ႁဝ်းလူဝ်ႇလႆႈမေႃလိူၵ်ႈဢဝ်ၼႃႇ ပီႈၼွင်ႉၼႃႇ လူဝ်ႇမေႃလိူၵ်ႈဢဝ်။ ၵေႃႉၵိၼ်ၵေႃႈမီး ၵေႃႉတၢႆၵေႃႈမီး ၵေႃႉသေလၢႆႁဝ်းၵေႃႈမီး ပီႈၼွင်ႉၼႃႇ။ ၵေႃႉသေလၢႆမၼ်းၼႃႇ ဢၢႆႈၼၼ်ႉ မၼ်းၼႅပ်ႇတၢႆ ဢူဝ်ႈ မၼ်းမီးငိုၼ်းၼႆႉ မၼ်းလဵင်ႉၵဝ်ၼႃႇမႂ်း။ ၵဝ်ၼႆႉ ၵႂႃႇၵိၼ်ၵႃႈၼၼ်ႉၵႃႈၼႆႉ ၵဝ်ၼႆႉ ဢမ်ႇတၢပ်ႈသေငိုၼ်း ဢၢႆႈဢိူဝ်ႈ ဢမ်ႇတွင်ႈလႆႈသေငိုၼ်းၼႆ ပွၵ်ႈမၼ်းလဵင်ႉၵဝ်ၼႃႇ။ ၵဝ်သေလၢႆမၼ်းၼႃႇမႂ်း ႁဵတ်းၼႆ မၼ်းတၢႆၵႂႃႇ ပီႈၼွင်ႉ။ သေလၢႆသင် သေလၢႆၵွပ်ႈပိူဝ်ႈမၼ်းလဵင်ႉ မၼ်းလဵင်ႉလဝ်ႈ မၼ်းလဵင်ႉၶဝ်ႈ မၼ်းလဵင်ႉၼႆႉၼႃႇ သေလၢႆၵႃႈၼၼ်ႉၵူၺ်း ပီႈၼွင်ႉၼႃႇ။ သေလၢႆသင်မၼ်း ၼႆႉၼႃႇ ပီႈၼွင်ႉ။ ၸင်ႇဝႃႈ တႆးၵေႃႉလီၼႆႉ မၼ်းမီးတႆးၵေႃႉလီ တႆးၵေႃႉႁၢႆႉ တႆးၵေႃႉမူတ်း တႆးၵေႃႉလိူင်ႇၵေႃႈမီး။ တႆးၵေႃႉဢၼ်မႃးတႅၵ်ႇၽႄၸိူဝ်ႉ တႅၵ်ႇၽႄၶိူဝ်းၵေႃႈမီး၊ တႆးၵေႃႉဢၼ်မႃးထႅၵ်ႇဝၢၼ်ႈ ထႅၵ်ႇမိူင်းႁဝ်းၼႃႇ ပဵၼ်ၶွင်ၵဝ်ၶွင်မႂ်ႇ ပဵၼ်ပွတ်းပဵၼ်တႅၵ်ႈ ပဵၼ်တွၼ်ႈပဵၼ်တႅၼ်ႇၼၼ်ႉၵေႃႈမီး ပီႈၼွင်ႉၼႃႇ။ ဢူၺ်း တႆးၵေႃႉ တႆးၵေႃႉၼေႃႈ ပေႃးလူဝ်ႇလမေႃတႆးၵေႃႉ တႆးၵေႃႉမၢင်ၵေႃႉ သမ်ႉမႃးၵမ်ၶေႃးႁဝ်းသေ တူၵ်းထူင်တူၵ်းထွင်းႁဝ်းၵေႃႈမီး၊ တႆးၵေႃႉမၢင်ၵေႃႉ သမ်ႉမႃးၵွတ်ႇၶေႃးႁဝ်း ဢဝ်မိုဝ်းၶႂႃမၼ်းၸူၵ်းလူင်းဝႆႉၼႂ်းထူင်ၼႂ်းထွင်းႁဝ်းၵေႃႈမီးၼႃႇ ပီႈၼွင်ႉႁဝ်းၼႃႇ။ ဢၼ်ၼႆႉၵေႃႈ ႁဝ်းၶႃႈတေလႆႈမေႃႁဵတ်းၵေႃႈ တႆးၵေႃႉၼေႃႈၼၼ်ႉ တႆးၵေႃႉတႆးသေႇၼေႃႈၼၼ်ႉ။ ႁဝ်းႁၼ်တႆးၵေႃႉမႃးႁဵတ်း ပီႈႁဝ်းၼွင်ႉႁဝ်း ႁဝ်းသမ်ႉမႃးၵႂႃႇၸုပ်ႇၵႅမ်ႈၵိၼ် ၸေႃႇလေႃႇၵွၵ်းၸွမ်း ဢူၺ်းလီႁဝ်းၼႆႉၵေႃႈ မၼ်းၸႂ်ႈလူး ပီႈၼွင်ႉႁဝ်းၶႃႈ။ ပေႃးႁဝ်းၶႃႈႁၼ်ပိူၼ်ႈႁဵတ်း ႁၼ်ႁဵတ်းၼိူဝ်ၸိူဝ်ႉၼိူဝ်ၶိူဝ်း ၼိူဝ်ၽႅၼ်ႇလိၼ်ႁဝ်း ၼိူဝ်သႃႇသၼႃႇႁဝ်း ၼိူဝ်ၽိင်ႈငႄႈၽိင်ႈထုင်းႁဝ်း ႁဝ်းသမ်ႉဝႃႈ ဢိူဝ်ႈ ၼႆႉပဵၼ်တႆးၵေႃႉၵဝ်ၼႆ ၵိၼ်ၸေႃႇလေႃႇၵွၵ်း ၵိၼ်ၸေႃႇလေႃႇၵွၵ်း တီႈၼၼ်ႈၵေႃႈ မၼ်းၸႂ်ႈၼႃႇ ပီႈၼွင်ႉႁဝ်းၼႃႇ။ ၼၼ်ႉၵေႃႈ လႆႈမေႃလိူၵ်ႈဢဝ်ၼႃႇ တႆးၵေႃႉၼၼ်ႉ ၵွပ်ႈပိူဝ်ႈ ၵူဝ်တႆးၵေႃႉ တူဝ်ၵႆႉတူဝ် ၵူဝ်တႆးၵေႃႉႁဝ်းၶၢတ်ႇ ၵူဝ်တႆးၵေႃႉႁဝ်းပႅတ်ႈႁဝ်းလႄႈၼႆ ဢမ်ႇႁတ်းဝၢင်းပိူၼ်ႈ ပိူၼ်ႈၶႂ်ႈၶီႇၼဵၵ်းတဵၵ်းတဵင် ၸိုင်ႈဝႃႈၶီႇၼဵၵ်း ပိူၼ်ႈၶႂ်ႈလိုပ်ႈဝၢၼ်ႈ ႁဝ်းၵေႃႈလိုပ်ႈပႆလႄႈၵႂႃႇလႄႈ ပိူၼ်ႈၶႂ်ႈဢဝ်ၸိူဝ်ႉဢဝ်ၶိူဝ်းႁဝ်းႁၢမ်းၵေႃႈ ဢဝ်ႁၢမ်းၵႂႃႇလႄႈၼႆ ဢမ်ႇႁတ်းဝၢင်းပိူၼ်ႈၼႆၵႂႃႇ။ မၼ်းပဵၼ်တႆးၵေႃႉၶွင်ၶဝ်ၵူၺ်းၼေႃႈ ဢမ်ႇၸႂ်ႈတႆးၵေႃႉၵူၼ်းမိူင်း ဢမ်ႇၸႂ်ႈတႆးၵေႃႉၶွင်ၽႅၼ်ႇလိၼ်ၸိုင်ႈတႆးႁဝ်းၶႃႈၼႃႇ ပီႈၼွင်ႉၼႃႇ။ ဢမ်ႇၸႂ်ႈတႆးၵေႃႉၶွင်ၽိင်ႈငႄႈၽိင်ႈထုင်းတႆးႁဝ်းၶႃႈလူး ပဵၼ်ၸိူင်ႉၼၼ် မၼ်းပဵၼ်မူၺ်ႇလၢၼ်ႇလႄႈ မၼ်းပဵၼ်ယၢၼ်ႇသူႇဢၼ်ၼႃႇ ပီႈၼွင်ႉၶႃႈ။ ဢၼ်ၼႆႉ ပီႈၼွင်ႉၵူၼ်းမိူင်းတႆးႁဝ်း လူဝ်ႇလႆႈမေႃၸႂ်သႄႉဢဝ်ၼႃႇ။ တီႈၵဝ်ၶႃႈမႃးလၢတ်ႈၼႆႉ ၼႆႉႁဝ်းလူဝ်ႇလႆႈမေႃၸွမ်း ၵတိ သတိ ဝီႇရိယ ဢၼ်ပဵၼ်ၶူဝ်းၶဵဝ်လႄႈ မၢၼ်ႈၶဝ်ၵဝ်းၵၼ်ၼႃႇ ၶဝ်ၵဝ်းၵၼ်ၼႆႉ ၶဝ်လွၵ်ႇလႅၼ်ပႅတ်ႈႁဝ်းဝႆႉၼႃႇ ပီႈၼွင်ႉၶႃႈၼႃႇ။ ၶဝ်ၶပ်ႉမၼ်းႁႅင်း ပေႃးယိုတ်းတိၵ်းတိၵ်း ပေႃးႁမ်ႉၵေႃႈႁမ်ႉတိၵ်းတိၵ်း မိူၼ်ၼင်ႇၵဝ်ၶႃႈလၢတ်ႈၼႆႉၼႃႇ။ မႃးလႄႈ ပီႈၼွင်ႉပွတ်းႁွင်ႇ မႃးလႄႈ ပီႈၼွင်ႉပွတ်းၸၢၼ်း ဢိူဝ်ႈ တေဢဝ် ပၢင်ပွႆးၼႆႉ လႆႈလိူမ်ႈဢဝ် ႁႅၵ်ႈဢဝ် ၸႃႉဢဝ် ပထမၼေႃႈ ပီႈၼွင်ႉဢိူၺ်း။ မႃးလႄႈ မႃးလႄႈ ႁမ်ႉမၼ်းၵေႃႈ မႃးလႄႈ မၼ်းမႃးႁမ်ႉမၼ်း တၢင်းႁဝ်းတေႁမ်ႉမၼ်းၵေႃႈ ႁမ်ႉလႄႈ ၵႂႃႇယႃႉမၼ်းၼုင်ႈၼႆ တႅမ်ႈလိၵ်ႈပရၵၢတ်ႇထိုင်ၵမ်ႇၽႃႇလႄႈ ႁဝ်းလူဝ်ႇႁမ်ႉမၼ်း ႁဝ်းႁမ်ႉမၼ်း မၼ်းၵေႃႈလႆႈႁမ်ႉ ၵႂႃႇယႃႉမၼ်း မႃးယႃႉႁဝ်း တၢင်းၵႂႃႇၼႆ ႁမ်ႉတေပဵၼ်သိုၵ်းမိူၵ်ႈလိူင်ႇလူး ပဵၼ်ၼၼ်ၼၼ်ႉ မႃးလႄႈၵူၼ်းမိူင်း မႃးလႄႈၵူၼ်းမိူင်းၼႆ ၵူၼ်းမိူင်းပိူၼ်ႈမႃးၼုမ်ႇ မႃးၵႃႈယိင်း ယူႇၼႂ်းဝဵင်းၼႂ်းၶူးၼႂ်းဝဵင်း မၼ်းဢမ်ႇၶႂ်ႈႁမ်ႉမၢၼ်ႈၼႃႇ သိုၵ်းမၢၼ်ႈၼႃႇ ပီႈၼွင်ႉႁဝ်းၶႃႈ။ ဢူၺ်း ၼၼ်ႉၵေႃႈ တႄႉတႄႉ လီဢိူဝ်ႈ ပႂ်ႉတူၺ်း ပေႃးဝႃႈပဵၼ်ၵႂႃႇတိၵ်းတိၵ်းၼႆ ပၢင်တိုၵ်းၼႆႉ တေပဵၼ်ၵႂႃႇ ၼပ်ႉပဵၼ်လိူၼ်ႁူဝ်လိူၼ် မိူၼ်ၶဝ်ႁမ်ႉ RCSS ၼၼ်ႉတႄႉ မႃးတႅပ်းပႅတ်ႈၶေႃးၸၢႆးၼမ်ႉပၼ်ႇ ၼင်ႈသဵင်ၵေႃႉၼႆႉ ၵမ်းလဵဝ်လႃႈ ပီႈၼွင်ႉၶႃႈ။ ပဵၼ် ၵမ်းၼႆႉ ယဵၼ်သီႇသီႇယဝ်ႉ။ ႁိုဝ်လႃႇ မိူဝ်ႈလဵဝ် ဢၼ်မၢၼ်ႈႁူတ်ႇမၼ်းၶဝ်ၼၼ်ႉၵေႃႈ မၢၼ်ႈၸႂ်ႉပၢႆႈလူး ၸႂ်ႉၶၢႆႉၼၼ်ႉ ၶၢႆႉၼၼ်ႉ။ ႁဵတ်းလဵၼ်ႈလွၼ်ႉတႄႉ ႁဵတ်းတႄႉလွၼ်ႉႁၢႆႉ ဢၼ်ပိူၼ်ႈဝႃႈၼၼ်ႉၼႃႇ မၢၼ်ႈတႄႉ ပိူၼ်ႈဝႃႈၼၼ်ၼႃႇ ပေႃးဢမ်ႇႁဵတ်းလႃးလႃးၵေႃႈဢမ်ႇလီ တူပ်ႇပၼ်ႁႂ်ႈဢိတ်းၼိုင်ႈၼႆ ၼၼ်ႉၼႃႇ ပီႈၼွင်ႉဢႃႈ ပိူၼ်ႈဝႃႈ ၶၢႆႉလႄႈ ၶၢႆႉလႄႈ ဢမ်ႇၶၢႆႉ မႃးလႄႈ ႁဝ်းၽွမ်ႉၼႃႇဝႃႈ ႁဝ်းၽွမ်ႉၼႃႇၼႆ မႃးလႄႈ ႁဝ်းၽွမ်ႉၼႃႇ ၵွင်ႁဝ်းၵေႃႈလီ ၵူၼ်းၼၼ်ႉၵေႃႈၼမ် မႃးလႄႈ မႃးလႄႈ ႁဵၼ်းယင်း သိမ်းၶူင်းသိမ်းလဵင်း သႂ်ႇပိူဝ်ႉယဝ်ႉ ထွင်ႈၼွင်ႉထႅင်ႈမႅင်း ၵႂႃႇလႃႈဢၢႆႈဢိူဝ်ႈ ၶၢႆႉလႃႈဢၢႆႈဢိူဝ်ႈ ပၢႆႈလႃႈဢၢႆႈဢိူဝ်ႈ ဢမ်ႇၸႂ်ႈၼႆၵမ်းၼႆႉ ပဵၼ်ႁိုဝ် ပီႈၼွင်ႉႁဝ်းၶႃႈ။ ဢၼ်ၼႆႉ ႁဝ်းၶႃႈလၢတ်ႈၼႄ သိုဝ်ႈ သိုဝ်ႈတႆးႁဝ်းၶႃႈၼႆႉ တေႁဵတ်းၸိူင်ႉၼၼ်ၵူၺ်းၶႃႈၼႃႈ။ ယိပ်းၵွင်ႈလူင် တေႁဵတ်းၸိူင်ႉၼၼ်ၵူၺ်းၶႃႈၼႃႈ ပီႈၼွင်ႉၶႃႈ။ ယိပ်းၵွင်ႈသမ်ႉတႆးႁဝ်းၼႆႉ တေႁဵတ်းၸိူင်ႉၼၼ်ၵူၺ်းၼႄႈ။ ဢဝ်ယၢင်ႇသူႇၽူႈၵဵၼ် လွၵ်ႇလဵၼ်ႈ လွၵ်ႇၵိုတ်း လွၵ်ႇလၢႆး လၢႆလၢႆးၼႃႈ ပီႈၼွင်ႉၶႃႈ။ ၵေႃႈဢမ်ႇပဵၼ်ၵေႃႉၸၢႆးလႆႈလူး ပဵၼ်ၸိူင်ႉၼၼ်။ ပိူၼ်ႈၸႂ်ႉပၢႆႈၵေႃႈ ၵႃႈလႆႈပၢႆႈ၊ ပိူၼ်ႈၸႂ်ႉၶၢႆႉၵေႃႈ ၵႃႈလႆႈၶၢႆႉ၊ ပိူၼ်ႈၸႂ်ႉငိူင်ႉၵေႃႈ ၵႃႈလႆႈငိူင်ႉ တူၺ်းလူး။ ႁဝ်းမႃး ႁဝ်းႁဵတ်းသိုၵ်းလုၵ်ႉၽိုၼ်ႉ ပီႈၼွင်ႉၶႃႈ။ ႁဝ်းဝႃႈ ႁဝ်းပဵၼ်သိုၵ်းလုၵ်ႉၽိုၼ်ႉၼႃႇၼႆႉ ႁဝ်းၼႆႉ ၸႃႉၼႃႇ ၵၵ်းၼႃႇ ၶႅၼ်ႇၼႃႇ ဢူဝ်းႁူဝ်း ၸီႉၸႂ်ၼႃႇ။ ႁဝ်းမႃးသိုၵ်းလုၵ်ႉၽိုၼ်ႉၼႃႇၼႆႉ လုၵ်ႉၽိုၼ်ႉယၢင်ႇၼႃႇ ပေႃးတူၺ်းၼႃႇ မၼ်းၸႂ်ႈလုၵ်ႉၽိုၼ်ႉယၢင်ႇသူႇ မၼ်းလုၵ်ႉၽိုၼ်ႉၵူၼ်းမိူင်းၶိုၼ်းၼႆႉလူး ပီႈၼွင်ႉၶႃႈ။ ပေႃးၵူၼ်းမိူင်းၼၼ်ႉလႆႈ မႃးလႄႈ ပၢႆႈလႄႈ ပေႃးမႃးလႆႈ ယွၵ်ႇတီႈႁိူၼ်းဢိူဝ်ႈ။ ပေႃးၵူၼ်းမိူင်းလႄႈ ဢူဝ်းႁူဝ်း ဢၼ်ၼႆႉၼႆႉ ဢူဝ်း ၸႃႉၼႃႇ ၵၼ်ႉၼႃႇ ၵႅၼ်ႇ ဢဝ်ၵူၼ်းမိူင်းလႄႈ မူတ်းမၢၼ်ႈတႄႉ ပႆတူၺ်းလႄႈၼၼ်ႉ ႁႅၼ်းသိမ်းၶူဝ်းသိမ်းလဵင်း ငိူင်ႉဝႄႈဢႃႈ မိူဝ်ႈတႄႇတႄႉ မႃးႁဝ်းႁႅပ်ႇဢိူဝ်ႈ ဢူဝ်း မၼ်းလႆႈ ႁဝ်းၼႆႉ တပ်ႉၶူမ်လူမ် ဝၢၼ်ႈႁႆးႁဝ်းဢိူဝ်ႈ ပဵၼ်ၸိူင်ႉၼႆ လၢတ်ႈၵႂၢမ်းႁႂ်ႈပဵၼ်ၵူၼ်းၸၢႆးၵႂႃႇ ပီႈၼွင်ႉၶႃႈၼႃႈ။ ႁဝ်းၸင်ႇတေယေႃး ႁဝ်းၸင်ႇတေဢၢမ်း ပီႈၼွင်ႉၶႃႈ။ ပေႃးလၢတ်ႈၵႂၢမ်းပဵၼ်ၵူၼ်းၸၢႆး ႁဝ်းၶႃႈယေႃး ႁဝ်းၸင်ႇဢၢမ်းၶႃႈ။ ႁဝ်းသူၵေႃႈ ၶူဝ်းၶဵဝ်မၼ်း သိုၵ်းတႆးႁဝ်း ၸုမ်းၼိုင်ႈၵေႃႈ ၼႃႈ ပီႈၼွင်ႉၼႃႈ။ ပေႃးၶႃႈၸူမ်းဝႃႈ သူယိုဝ်းမၢၼ်ႈ ပေႃးယိုဝ်း ယႃႇပေယိုဝ်းဝၼ်းသွင်ဝၼ်းၼႃႈ ထွင်ႈၸႅင်ႈၼႃႈ ႁႂ်ႈၼပ်ႉႁူဝ်လိူၼ် မိူၼ်ယၢင်းၵေႃႈႁဵတ်းဢႃႈ ယၢင်းၵေႃႈႁမ်ႉ မိူဝ်ႈလဵဝ်ၼႆႉ ပိူၼ်ႈၼႆႉႁမ်ႉလႆႈလူး။ ဢၼ်လႆႈဢူဝ်းၵၢတ်ႇ လႆႈၶၢဝ်းယၢမ်း လႆႈၶိင်ႇၶၢဝ်းယၢမ်း မၼ်းတိုဝ်ႉတၼ်း မၼ်းလီၼႃႇ ဢၼ်ၼၼ်ႉ မိူဝ်ႈလဵဝ်ၼႆႉ ဝၼ်းၼႆႉလူး ပီႈၼွင်ႉၶႃႈၼေႃႈ။ ၵွပ်ႈၼၼ်လႄႈ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ၶဝ်ၶႃႈၸင်ႇဝႃႈ ႁႂ်ႈႁဝ်းမေႃယူႇမေႃၵိၼ်မႃးၼႆႉ တင်းၶူဝ်းၶဵဝ် ၶၢမ်ႇတႃႁဝ်း ႁႂ်ႈႁဝ်းၶႃႈ ပွတ်းႁွင်ႇ ၸင်းၶူဝ်းလၢႆးထႅင်ႈယဝ်ႉၼႃႈ ပီႈၼွင်ႉၶႃႈၼႃႈ။ ႁႂ်ႈႁဝ်း တႆးတေႃႇတႆး ၸင်းၵၼ်ထႅင်ႈယဝ်ႉ မၢၼ်ႈႁဵတ်း ၼၼ်ႉၼႃႈ ပီႈၼွင်ႉႁဝ်းၶႃႈၼႃႈ။ ၵေႃႈၼႆႁႅင်း မၢၼ်ႈယိုဝ်းႁဝ်းႁႅင်း ၶူဝ်းလၢႆးမႃးၸွႆႈဢႃႈ။ သူင်သႂ် ၸင်ႇတႄႉ ပႃးမၢၼ်ႈ ပႃးမၢၼ်ႈတႄႉၼႆႉ ၶူဝ်းလၢႆးၼႆႉ ႁႂ်ႈၼႆထႅင်ႈၼႃႈၼေႃႈ။ ပႃးမၢၼ်ႈ ၼင်ႇမၢၼ်ႈ ၼင်ႇမၢၼ်ႈၼႆႉ မႃးႁမ်ႉထႅင်ႈဢဝ်ၼႃႈ ႁႂ်ႈၼႆၼႃႈ ပီႈၼွင်ႉၶႃႈၼႃႈ။ လူၺ်ႈၼၼ်ႉထႅင်ႈဢဝ်ၼႃႈ ၶၢင်ႇၵၼ် ႁႂ်ႈၼၼ်ႉထႅင်ႈဢဝ်လူးၼၼ်ႉ။ တီႈတႄႉတႄႉ သိုၵ်းၶဝ်ႁူႉဢႃႈ ၵေႃႈၼႆ ၶဝ်ႁႂ်ႈၵူၼ်းမိူင်းၼၼ်ႉၼႃႈ ပေႃးသိုၵ်းတႄႉ ၶဝ်ႁူႉဢႃႈ မၢၼ်ႈဢႃႈ တင်းၶူဝ်းလၢႆး ၶဝ်ႁွမ်းၵၼ်ၼေႃႈ ပႆႇယိုဝ်းၶဝ် ပႆႇယိုဝ်းၼႆ သိုၵ်းတႄႉ ၶဝ်ႁူႉဢႃႈ ၸဝ်ႈႁၢၼ်ၸဝ်ႈသိုၵ်းၶဝ်ႁူႉလႃႈ။ ၵေႃႈၼႃႈ ၶဝ်ၶႂ်ႈဢဝ်ပရိယႄႇၼႆႉ ဢဝ်မႃးပေႉသႂ်ႇၶူဝ်းလၢႆးဝႃႈ မၢၼ်ႈ တင်းၶူဝ်းလၢႆးမႃးႁႅပ်ႇႁဝ်းထႅင်ႈဢႃႈ မႃးသပ်းႁဝ်းထႅင်ႈဢႃႈ ၼႆၼႆၼႃႈ ပီႈၼွင်ႉၶႃႈၼၼ်ႉၼႃႈ။ ဢၼ်ၼႆႉ ပီႈၼွင်ႉၵူၼ်းမိူင်းတႆးႁဝ်း ယူႇၼႂ်းမေႃထတ်းမေႃဢဝ်လီလီၼႃႈ ပီႈၼွင်ႉၶႃႈၼႃႈ။ ဢၼ်ၵေႃႈၼၼ်ႉ ၶေႃႈတေႃႇပႆၼႃႈ ပီႈၼွင်ႉၼေႃႈ မႃးလႄႈၼေႃႈ ၶေႃႈတေႃႇပႆၵေႃႈ ပေႃးပဵၼ်တႆးလူၺ်ႈ တႅမ်ႈလိၵ်ႈတႆးဢိူဝ်ႈ ၼႆဝႃႈ။ ၵဝ်ၶႃႈလႆႈဢၢၼ်ႇတူၺ်း ၵဝ်ၶႃႈယၢမ်ႈလၢတ်ႈဝႃႈ ထူဝ်းရသပ်းၶႃႈၼႆႉ မၼ်းလူင်းပရူဝ်ႇၵရႅမ်ႇတႆးလႆႈ မိူဝ်ႈလဵဝ်ၼႆႉ ၵဝ်ၶႃႈၵေႃႈလႆႈတႅမ်ႈလိၵ်ႈထႆးၵူၺ်းၶႃႈ ဝႃႈၼႆၼေႃႈ။ မိူဝ်ႈပဵၼ်ၶိူင်ႈႁူဝ်ဝူၺ်ႇတႄႉ ၶႃႈၵေႃႈတႅမ်ႈလိၵ်ႈတႆးလႆႈယူႇၼေႃႈ ပီႈၼွင်ႉၼေႃႈ။ ၵမ်းၼႆႉ ပေႃးပိူၼ်ႈၼႃႇ မေႃလိၵ်ႈတႆး ပိူၼ်ႈယူႇၼႂ်းမိူင်းထႆးၼႆႉ သမ်ႉပိူၼ်ႈတႅမ်ႈလိၵ်ႈထႆးလႃႇ သမ်ႉပိူၼ်ႈပဵၼ်တႆးလႃႇ ပေႃးပိူၼ်ႈတႅမ်ႈလိၵ်ႈထႆးလႃႇ ပေႃးၶဝ်သမ်ႉမေႃလိၵ်ႈတႆးလႃႇ ၶဝ်သမ်ႉမေႃလိၵ်ႈထႆးလႃႇ ၶဝ်တႅမ်ႈမႃး ပေႃးၼၼ် မႂ်းတႅမ်ႈလိၵ်ႈထႆးမႃး မႂ်းဢမ်ႇၸႂ်ႈတႆးဢႃႈၼႆ ႁဝ်းၶႃႈတေဢီးပၼ်ပိူၼ်ႈဝႆႉၼၼ်ႉၼႃႇ ပီႈၼွင်ႉၶႃႈ။ ႁဝ်းၵေႃႈလူဝ်ႇလႄႇလႃႇၵၼ် ပီႈၼွင်ႉၶႃႈ။ ယူႇမိူင်းမၢၼ်ႈ လူဝ်ႇမေႃလိၵ်ႈမၢၼ်ႈ၊ ယူႇမိူင်းထႆး လူဝ်ႇမေႃလိၵ်ႈထႆး၊ ပဵၼ်တႆးၵေႃႈ လူဝ်ႇမေႃလိၵ်ႈတႆးယူႇ။ ဢၼ်ၼႆႉၵေႃႈ ၸႂ်ႈယူႇၵူၺ်းၼႃႇ။ မၢင်ၵေႃႉ မၼ်းပဵၼ်ၵူၼ်းၵိူတ်ႇၼႂ်းမိူင်းထႆးၼႆႉ မၼ်းၵေႃႈ မၼ်းလႆႈႁဵၼ်းလိၵ်ႈတႆးလူး ပီႈၼွင်ႉႁဝ်းၶႃႈ။ မၼ်းၵေႃႈပဵၼ်တႆးဢေႃႈ၊ မၼ်းၵေႃႈႁၵ်ႉတႆးဢေႃႈ၊ မၼ်းၵေႃႈလၢတ်ႈၵႂၢမ်းတႆးဢေႃႈ၊ မၼ်းၵေႃႈသိုဝ်ႇသၢၼ်တင်းလိၵ်ႈၵၼ်ၼႆၼႃႇ ပီႈၼွင်ႉၼေႃႈ၊ တင်းၽႃႇသႃႇထႆး သိုဝ်ႇသၢၼ်တေႃႇၵၼ်ၼႆၼႃႇ ပီႈၼွင်ႉၶႃႈၼေႃႈ။ သမ်ႉဝႃႈ မႂ်းပဵၼ်တႆး မႂ်းလူဝ်ႇလႆႈလၢတ်ႈၵႂၢမ်းတႆးမႂ်း၊ မႂ်းလူဝ်ႇလႆႈတႅမ်ႈလိၵ်ႈတႆးမႂ်း ၼႃႇ။ ၵူၼ်းႁဝ်းၶႃႈၼႆႉ မိူဝ်ႈလဵဝ်ၼႆႉ ၵၢပ်ႈမိူဝ်ႈလဵဝ်ၼႆႉ မၼ်းပဵၼ်သင် ႁဝ်းဢမ်ႇႁူႉၵေႃႈ ဢမ်ႇပဵၼ်သင်၊ ဢၢၼ်ႇဢမ်ႇဢွၵ်ႇၵေႃႈ ဢမ်ႇပဵၼ်သင်၊ ႁဝ်းၵေႃႈၸႂ်ႉပရူဝ်ႇၵရႅမ်ႇ ၵူးၵိူဝ်ႇၼႃႇ၊ ၵူးၵိူဝ်ႇဢၢၼ်ႇလႆႈ ပီႈၼွင်ႉၼႃႇ။ ပရူဝ်ႇၵရႅမ်ႇၵူးၵိူဝ်ႇ မၼ်းဢၢၼ်ႇလႆႈလူး၊ မၼ်းဝႃႈသင်ဝႃႈသင် ၵွပ်ႈဝႆႉလႄႈၵေႃႈ ပႆဢၢၼ်ႇတူၺ်း။ ဢၼ်ၼႆႉ ႁဝ်းႁႂ်ႈဢူဝ်းၵၢတ်ႇပၼ်ၶဝ်ဢႃႈ။ ၵမ်းၼႆႉ ပေႃးပဵၼ်တႆး သမ်ႉတႅမ်ႈလိၵ်ႈတႆးမႃးႁိုဝ် ၸဝ်ႈၵဝ်ႇၼႆႉ ဢီးပိူၼ်ႈပႅတ်ႈယဝ်ႉၼႃႇ။ တူၺ်းတီႈပိူၼ်ႈပဵၼ်တႆးယူႇၼႃႇ ပီႈၼွင်ႉၶႃႈ။ ဢၼ်ၼႆႉၵေႃႈ ႁႂ်ႈပဵၼ်ၸႂ်လီလီၼႃႇ ပီႈၼွင်ႉၶႃႈၼေႃႈ။ ပေႃးႁဝ်းဝႃႈ ပိူၼ်ႈပဵၼ်တႆး ပေႃးဢမ်ႇတႅမ်ႈလိၵ်ႈတႆးၼႆ ဢမ်ႇၸႂ်ႈတႆးဢၼ်ၼႆႉၼႃႇ ပီႈၼွင်ႉၶႃႈ။ မၼ်းဢမ်ႇၸႂ်ႈၵႃႈလူး မဵဝ်း။ ဢၼ်ၼႆႉၵေႃႈ လူဝ်ႇလႆႈမေႃႁပ်ႉမေႃယွမ်း ပီႈၼွင်ႉၶႃႈၼႃႇ။ မၢင်ၵေႃႉ မၼ်းပဵၼ်တႆး မၼ်းမေႃတႅမ်ႈလိၵ်ႈတႆး၊ မၼ်းမေႃတႅမ်ႈလိၵ်ႈထႆး၊ မၼ်းမေႃတႅမ်ႈလိၵ်ႈမၢၼ်ႈမႃး၊ မၼ်းပဵၼ်တႆးတႄႉ။ ဢၼ်ၼႆႉၵေႃႈ ႁဝ်းၶႃႈၸွင်ႇယွမ်းႁပ်ႉမၼ်းၼႃႇ ပီႈၼွင်ႉၼႃႇ။ လီမၼ်းယင်းမီးၼမ်ႉၸႂ်လီဝႃႈ ၶႂ်ႈလၢတ်ႈတေႃႇႁဝ်း သိုဝ်ႇသၢၼ်ၽႃႇသႃႇထႆး ၽႃႇသႃႇမၢၼ်ႈ ႁဝ်းဢမ်ႇႁူႉၸၵ်းၼႆၵေႃႈ ၸၢင်ႈပဵၼ်ႁၢင်ႈ ပီႈၼွင်ႉၼေႃႈ။ ၶဝ်ၵေႃႈ ၵႃႈလႆႈယွမ်းဢီးလႄႈ ပီႈၼွင်ႉၶဝ်ၼႃႇ။ ၼႆႉ ပီႈၼွင်ႉၵူၼ်းမိူင်းတႆးႁဝ်း တေလႆႈပွင်ႇၸႂ်ၼႃႇ။ ဢၼ်ၼႆႉၵေႃႈ ၵဝ်ၶႃႈမႃးလၢတ်ႈၼႄ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈလႄႈ ၸိူဝ်ႉၶိူဝ်းၵဝ်ၶႃႈႁဝ်း ၵွပ်ႈၼႆလႄႈ ႁဝ်းၶႃႈ ယႃႇဢဝ်ၸႂ်ႁဝ်းၶႃႈတႄႇ ပေႃးလဵဝ်ၵူၺ်း ပေႃးမႂ်းပဵၼ်တႆး မႂ်းလႆႈၸႂ်တႆးလႄႈ ပေႃးမႂ်းပဵၼ်တႆး မႂ်းလႆႈၵႂၢမ်းတႆးလႄႈ ဢၢႆႈၼႆ ၵႃႈၼၼ်ႉၵူၺ်း တေတိၵ်းၼႆ ပီႈၼွင်ႉႁဝ်းၶႃႈ။ မၼ်းမီးလွၵ်းလၢႆးမၼ်းယူႇ ပီႈၼွင်ႉႁဝ်းၶႃႈၼႃႇ။ မၼ်းမီးလွၵ်းလၢႆးမၼ်း ၵႂၢမ်းပိူၼ်ႈႁဵၼ်း ႁႂ်ႈႁဵၼ်းႁူႉ ၵႂၢမ်းႁဝ်းဢဝ်ၸႂ်ႉၵၼ်ၵႂႃႇ ၼၼ်ႉဝႃႈၼၼ် လိၵ်ႈပိူၼ်ႈႁႂ်ႈႁဵၼ်းႁူႉ လိၵ်ႈႁဝ်းၸႂ်ႉၵၼ်ၵႂႃႇ တႃႇၼွင်ႉၸႂ်ႉဝႆႉ။ ပေႃးဢၼ်ပိူၼ်ႈယူႇၼႂ်းဢထမ်ႇၼၼ်ႉလႄႈ ၶဝ်ဢမ်ႇမေႃႁဵၼ်းလိၵ်ႈ ၶဝ်ဢမ်ႇလႆႈႁဵၼ်းလိၵ်ႈ ၼၼ်ႉပဵၼ်ထႅင်ႈမဵဝ်းၼိုင်ႈ ပီႈၼွင်ႉၼႃႇ။ ၼၼ်ႉပဵၼ်ထႅင်ႈမဵဝ်းၼိုင်ႈ။ ၵွပ်ႈပိူဝ်ႈတႆးႁဝ်းၶႃႈၼႆႉ မၼ်းတၢမ်ႇတွႆႇၵၢၼ်ၽတ်ႉထၼႃႇ ၸဵမ်မိူဝ်ႈလႂ်လႂ် ႁဝ်းၶႃႈဢမ်ႇလႆႈႁဵၼ်းလိၵ်ႈႁဵၼ်းလၢႆး ၸဵမ်မိူဝ်ႈလႂ်လႂ် ၸဵမ်မိူဝ်ႈငဝ်ႈၶၢမ်ႇပိုၼ်ႉႁဝ်းၶႃႈမႃးလူး ပီႈၼွင်ႉႁဝ်းၶႃႈ။ ပေႃးတႆးႁဝ်းၶႃႈႁဵၼ်းလိၵ်ႈၼမ်ၼမ် ႁူပၢင်ႇတႃလႅင်းမႃး မိူၼ်ၶၢဝ်းၼႆႉ မိူၼ်ယၢမ်းလဵဝ်ၼႆႉ ဢူဝ်ႈႁူဝ်ႈ မၢၼ်ႈတၼ်းထိုင်မႃး ဢုပ်ႉပိူင်ႇႁဝ်းၶႃႈမႃးထိုင်ၶၼၢတ်ႇၼႆႉလူး ပီႈၼွင်ႉၶႃႈၼႃႇ။ တေႃႇထိုင် 76 ပီၼႆႉ ပီႈၼွင်ႉၶႃႈ လုၵ်ႉတႃႇလႆႈလီလီလူး။ 77 ပီ 76 76 ပီ ဢလူဝ်း မၢၼ်ႈဢုပ်ႉပိူင်ႇႁဝ်းၼႃႇ။ ၵွပ်ႈၼၼ် ပီႈၼွင်ႉၵူၼ်းမိူင်းတႆးႁဝ်း လူဝ်ႇလႆႈဢႃႈၽၵ်းတူဝႆႉလၢႆမဵဝ်းယူႇၼႃႇ။ ပိူၼ်ႈတႅမ်ႈလိၵ်ႈၵၼ်ၵေႃႈယဝ်ႉ ပေႃးႁဝ်းၶႃႈဢမ်ႇႁူႉ ႁဝ်းၸႂ်ႉၵူးၵိူဝ်ႇပႄႇဢဝ် ပိၼ်ႇဢဝ်ၼေႃႈ ပီႈၼွင်ႉၶႃႈၼေႃႈ။ ၵဝ်ၶႃႈႁၼ်လုၵ်ႈၼွင်ႉႁဝ်းၼႆႉ ၶဝ်မႃးမၢၼ်ႈၼႆႉ ပေႃးၶဝ်ဢဝ်ၵူးၵိူဝ်ႇပိၼ်ႇပဵၼ်ၽႃႇသႃႇမၢၼ်ႈၶဝ် မိူၼ်ၵႂႃႇႁူင်းယႃယႃမႃး မေႃၸႂ်ႉၵိၼ်ယႃယႃ ၵႃႈႁႂ်ႈၵီႈမဵတ်ႉလၢႆမဵတ်ႉၸိူဝ်းၼႆႉၼႃႇ။ ၶဝ်ဢဝ်ၵူးၵိူဝ်ႇပိၼ်ႇဢဝ်ၼၼ်ႉၼႃႇ ပီႈၼွင်ႉၶႃႈၼႃႇ။ ၶဝ်လႅတ်းၼႃႇ ၵဵဝ်ႇဢဝ် ပီႈၼွင်ႉၶႃႈ။ မိူဝ်ႈလဵဝ်ၼႆႉ ႁဝ်းလူဝ်ႇလႆႈၸႂ်ႉလၢႆးလွၵ်းလၢႆးမၼ်း လၢႆးပိၼ်ႇလၢႆးၽႃႇသႃႇမၼ်း မီးလၢႆမဵဝ်းလူး ပီႈၼွင်ႉႁဝ်းၶႃႈ။ ႁဝ်းလူဝ်ႇလႆႈတိုတ်းတၼ်းၸွမ်းလၢႆးၵမ်ႇၽႃႇၼႃႇ။ လၢႆးပိၼ်ႇလၢႆးၽႃႇသႃႇၼႆႉ မၼ်းမီးယိူဝ်ႉ မီးၼမ်ၼႃႇ ပီႈၼွင်ႉၶႃႈၼႃႇ။ ဢၼ်ၼႆႉၵေႃႈ ၵဝ်ၶႃႈမႃးတွင်ႈတၵ်ႉပီႈၼွင်ႉၼွင်ႉပီႈ ႁႂ်ႈဢူဝ်းၵၢတ်ႇၶဝ်ဢိတ်းၼိုင်ႈၼႃႇ။ မိူၼ်ၼင်ႇၵဝ်ၶႃႈၼႆႉ ၶိူင်ႈၵဝ်ၶႃႈၸႂ်ႉမႃးလႄႈၼႆႉ ၵဝ်ၶႃႈဢမ်ႇလႆႈၸၢင်ႈၵႂႃႇလူင်းၵႃႈလႂ် ႁႂ်ႈပဵၼ်ၽႃႇသႃႇထႆး ၽႃႇသႃႇတႆး ပီႈၼွင်ႉၶႃႈၼႃႇ။ ၸၢင်ႈလူင်းၵႃႈလႂ် မိူဝ်ႈလဵဝ်ၼႆႉ ၵဝ်ၶႃႈၵေႃႈ ၶႂ်ႈၵႅမ်ႈပဵၼ်လိၵ်ႈတႆးၵႂႃႇ ပီႈၼွင်ႉၶႃႈၼႃႇ။ တႄႇဝႃႈႁဝ်း ၶႂ်ႈပဵၼ်တႆး ၵႅမ်ႈလိၵ်ႈတႆးၼႆႉ ၸႂ်ႈ ပီႈၼွင်ႉၶႃႈၼႃႇ။ ဢၼ်ၼႆႉၵေႃႈ ႁဝ်းၶႃႈၶႂ်ႈပဵၼ်တႆး 100% ၼႆႉၼႃႇ။ မိူၼ်ၼင်ႇတႆးၼႂ်းမိူင်းထႆး မၢင်ၵေႃႉၶဝ် မၢင်တီႈၶဝ်ၵေႃႈ ဢမ်ႇလႆႈႁဵၼ်းလိၵ်ႈတႆးလူး ပီႈၼွင်ႉၶႃႈၼႃႇ။ ဢၼ်ၼႆႉၵေႃႈ ႁဝ်းလူဝ်ႇလႆႈပွင်ႇၸႂ်ၵၼ်။ ပေႃးဝႃႈတႅမ်ႈလႄႈ မၼ်းသဵႁၢႆၵႂႃႇၼၼ်ႉတႄႉ ပဵၼ်ထႅင်ႈမဵဝ်းၼိုင်ႈၼႃႇ။ ပေႃးတႅမ်ႈမႃး ၸိူဝ်ႉၶိူဝ်းၽင်းပင်းၵႂႃႇၵမ်း ၵူၼ်ႇပင်းၵႂႃႇၵမ်းလဵဝ်ၼၼ်ႉတႄႉ ၼၼ်ႉလႄႈ မၼ်းလီ လိမ်ႇလူဝ်ႇပၼ်မၼ်းၸႂ်ႉႁဵတ်းသင် လီပၼ်မၼ်းတႅမ်ႈႁဵတ်းသင်ၼႃႇ ပီႈၼွင်ႉၶႃႈၼႃႇ။ ပေႃးတႅမ်ႈမႃးၵေႃႈ ၸိူဝ်ႉၸၢတ်ႈႁဝ်းပင်းဢႃႈ၊ ပေႃးတႅမ်ႈမႃးၵေႃႈ သိုၵ်းၶူဝ်းလၢႆးၶူဝ်းၶဵဝ် ပွႆႇပႅတ်ႈယဝ်ႉဝႃႈၼႆ။ ပေႃးတႅမ်ႈၵေႃႈ ၽဵင်ႇငႄႈၽဵင်ႇထုင်းတႆးႁဝ်း ၼူၵ်ႉႁဝ်း တူဝ်ႁႃလၢႆ ပွႆႇပႅတ်ႈယဝ်ႉဝႃႈၼႆ။ ၼၼ်ႉ လူဝ်ႇပၼ်မၼ်းတႅမ်ႈႁဵတ်းသင်၊ မၼ်းတႅမ်ႈမၼ်းၵွႆလူး ပီႈၼွင်ႉၶႃႈၼႃႇ။ ပီႈၼွင်ႉၵူၼ်းမိူင်းတႆးၵဝ်ၶႃႈၼေႃႈ။ ဢဝ် ၵိုတ်းလိုမ်းၵႃႈၼႆႉ ၵဝ်ၶႃႈတေမိူဝ်းႁိူၼ်းၼေႃႈၶႃႈ ပီႈၼွင်ႉၶႃႈ။ ၵဝ်ၶႃႈတေမိူဝ်းႁိူၼ်းၼေႃႈၶႃႈ။ ပီႈၼွင်ႉၶႃႈ မီးၶိင်ႇၶၢဝ်းယၢမ်း တူၵ်းတႂ်ႈမူႇၵႃႈၼႆႉ မႂ်ႇသုင်ၶႃႈ။ ၵူႈၵူၼ်း တီႈၶဝ်ႈမႃးပၼ်ၼႄပၼ်ႁႅင်းၼေႃႈ။ ႁႂ်ႈမေႃယူႇမေႃၵိၼ် လႄႈ ၶိုတ်းၵၢပ်ႈၸွမ်း မႃးၼႂ်းတၢင်းၶူဝ်းၶဵဝ် ယွၵ်ႇလႅၼ်ၽၢမ်းတႃတႆးႁဝ်းၶႃႈထႅင်ႈ ႁႂ်ႈတႆးႁဝ်းၶႃႈ ၽိတ်းၵၼ်ထႅင်ႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ ၵူႈၵူၼ်း မႂ်ႇသုင်ၶႃႈ။